ပီႈၼွင်ႉၵေႃႉလႂ် ၸိူဝ်းဢၼ်တိုၵ်ႉတူၺ်း တိုၵ်ႉလူဝ်ႇမႅၼ်ႈၶိူင်ႈၸၢၵ်ႈၶႃႈၼေႃႈ၊ ၶိူင်ႈၸၢၵ်ႈ မီးၶၢႆၶႃႈ တီႈႁဝ်းၶႃႈၼႆႉ မီးၶၢႆ။ တိုၵ်ႉၶႅမ်ႉၼႃႇၶႃႈ တီႈမိူဝ်ႈတေၸႂ်ႉသိုဝ်ႉမႃးၼႆႉ ပႆႇလႆႈၼူဝ်ႉတူၺ်းပွၵ်ႈၶႃႈၼေႃႈ။ ဢၼ်လႂ်ၵေႃႈ တိုၵ်ႉမႂ်ႇၼႆႉ တိုၵ်ႉၶႅမ်ႉၼႃႇ။ ၼမ်ႉမၼ်းၵေႃႈ ဢမ်ႇၸိုမ်းၶႃႈၼေႃႈ။ သဵင်ၶိူင်ႈၼႆႉ တိုၵ်ႉၶႅမ်ႉၼႃႇၶႃႈ။ ယွၼ်ႉဝႃႈ ၵူဝ်မၼ်းမီးလွင်ႈၸႂ်ႉငၢၼ်းၼႆႉ ၸႂ်ႉၵၢၼ်ၼႆႉ ၶႃႈၵေႃႈ ဢမ်ႇပႆႇလႆႈၼူဝ်ႉမၼ်းတူၺ်းၵမ်း။ ဢၼ်လႂ်ၵေႃႈ တိုၵ်ႉပဵၼ်ဢၼ်မႂ်ႇလၢႆၶႃႈၼႆႉၼႃႇ။ ဢၼ်လႅင်ၸႅင်ႈဢွင်ႈၸႅင်ႈဢႅင်ႈၼႆႉၵေႃႈ မၼ်းပဵၼ်သီမၼ်း ပိူၼ်ႈၽူၼ်ႉမႃးၸွမ်းႁူင်းငၢၼ်းမၼ်းၵူၺ်းၶႃႈၼႆႉ။ မၼ်းဢမ်ႇၸႂ်ႈႁေႃၶႃႈၼေႃႈ။ ၵေႃႈဢမ်ႇႁူႉ ၵိုတ်းထၢင်ႇဝႃႈပဵၼ်ႁေႃၼႆ မၼ်းဢမ်ႇၸႂ်ႈၶႃႈ။ ၼႆႉၶႃႈ ဢၼ်ပဵၼ်သီမၼ်းၵေႃႈ တိုၵ်ႉမီးယူႇၵူႈဢၼ်ၶႃႈၼေႃႈ။ တိုၵ်ႉပဵၼ်ဢၼ်မႂ်ႇၶႃႈလႄႈၼႃႇ ၵေႃႈမီးၶႃႈ။ ဢၼ်ၼႆႉတိုၵ်ႉပဵၼ်မႂ်ႇ။ ပီႈၼွင်ႉၵေႃႉလႂ် သူၼ်ၸႂ်ၶႂ်ႈလႆႈၶိူင်ႈၸၢၵ်ႈ မႃးသင်ႇၶဝ်ႈမႃးၶႃႈၼေႃႈ။ ၵႃႈၶၼ်တႄႉ ႁဝ်းၶႃႈဢုပ်ႇၵၼ်လႆႈၶႃႈၼေႃႈ။ ပဵၼ်လႆႈၵႃႈၵေႃႈ ႁဝ်းၶႃႈဢုပ်ႇၵၼ်။ တိုၵ်ႉပဵၼ်သၢႆလႅၼ်ႈၵေႃႈ ပဵၼ်သၢႆလႅၼ်ႈမႂ်ႇၶႃႈၼႃႇ။ မႂ်ႇမူတ်းၶႃႈ ပႆႇမီးဢၼ်ၵဝ်ႇႁႅင်း။ ဢၼ်ၼႆႉၶႃႈၵေႃႈ ၵဵပ်းဝႆႉပဵၼ်လုမ်းလႃးဝႆႉပၼ်ပီႈၼွင်ႉႁဝ်းၶႃႈ။ ပဵၼ်တဵင်ႈႁိုဝ် ဢမ်ႇပၼ်မၼ်းၵူႈၼႃႇၼေႃႈ။ ၶႃႈလုမ်းလႃးဝႆႉပၼ်မူတ်းသႂ်လီၼႃႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၵေႃႉလႂ်သူၼ်ၸႂ်ၶႂ်ႈလႆႈ သင်ႇမႃးလႆႈၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶိူင်ႈဢီႈသင်ၶႃႈၼႆႉ ၶိူင်ႈလၢႆသုပ်ႇၶႃႈၼႆႉ ၶႃႈၼပ်ႉတူၺ်း ႁူၵ်းသုပ်ႇၶႃႈ ၶိူင်ႈႁူၵ်းသုပ်ႇႁႅင်းၼႃႇၶႃႈၼႆႉ။ တၢင်ႇမႆႉလႆႈ ပဵၼ်ၸႂ်ၶူမ်းမၼ်းၼၼ်ႉၼႃႇ။ ႁူဝ်ၸၢၵ်ႈလႄႈ တင်းလမ်းလူတ်ႉၶႃႈ ဝႆႉတီႈလဵဝ်ၵၼ်ၶႃႈၼေႃႈ။ ပေႃးဝႆႉတီႈလဵဝ်ၵၼ်ၼႆ မၼ်းလႆႈၵမ်း ၽႂ်ၽႂ်ၵေႃႈ ဢမ်ႇတေၶႂ်ႈမႃးႁေႃႈၸၢမ်းတူၺ်းၼႆ ယွၼ်ႉပိူဝ်ႈၼၼ်ၼႆၶႃႈ ဢဝ်ဝႆႉၵေႃႉတီႈ ပီႈၼွင်ႉၵေႃႉလႂ်ၶႂ်ႈလႆႈၵေႃႈ သင်ႇၶဝ်ႈမႃးလႆႈၶႃႈ။